ပေႃႈမႄႈပီႈၼွင်ႉတႆးႁဝ်းၼႆႉၵေႃႈ ၵျိူၵ်ႈထွမ်ႇၵႂၢမ်းဢၼ်တီႈၶႃႈႁွင်ႉဝႆႉတႄႉၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးမႃးတူၺ်းၼႂ်းၽဵင်းၵႂၢမ်းၼႆႉ မိူဝ်ႈႁွင်ႉၼၼ်ႉၶႃႈလူးၼႆႉ တႄႇႁွင်ႉၵႂၢမ်းထႆးမႃးၶႃႈ ႁဵတ်းႁိုဝ်ၶႃႈ။ တႄႇႁွင်ႉၵႂၢမ်းထႆးမႃးၶႃႈ ယင်းဢမ်ႇပႆႇလႆႈႁွင်ႉၵႂၢမ်းတႆးတူၺ်းသေပွၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼႆႉမိူဝ်ႈၵႆႈလႆႈငိၼ်းဝႃႈ တီႈႁူင်းႁဵၼ်းၵေႃႈလႆႈႁွင်ႉၵႂၢမ်းမႃးၼၼ်ႉၶႃႈၼေႃႈ။ တီႈႁူင်းႁဵၼ်းၼႆႉ လႆႈႁဵၼ်းၵႂၢမ်းၶေႃႈၶေႃႈၶႃႈ ဢမ်ႇၼၼ်ၵေႃႈ တူဝ်ၸဝ်ႈၵဝ်ႇပႃးဝႃႇသၼႃႇလႄႈ ၶဝ်ႈၵႂႃႇၼႂ်းတူင်ႇဝူင်းဢၼ်ၼၼ်ႉ ၸိူင်ႉၼၼ်ၶႃႈ ႁဵတ်းႁိုဝ်ၽွင်ႈၶႃႈၼၼ်ႉၼေႃႈ။ လႆႈႁဵၼ်းလိၵ်ႈၵေႃႈလႆႈႁဵၼ်းယူႇၶႃႈ။ ၵူၺ်းၵႃႈ လွင်ႈဢၼ်ၶႃႈသူၼ်ၸႂ်ၼႆႉ သမ်ႉပဵၼ်ႁွင်ႉၵႂၢမ်းၸိူင်ႉၼႆၶႃႈ။ ၶႃႈ ၵေႃႈလႆႈႁွင်ႉၵႂၢမ်း ယဝ်ႉၵေႃႈႁဵၼ်းလိၵ်ႈၵႂႃႇၸွမ်းၸိူင်ႉၼႆၶႃႈ။ လႆႈၵႂႃႇၶႄႉၶဵင်ႇပၢင်ႁွင်ႉၵႂၢမ်းတီႈလႂ်ၽွင်ႈၶႃႈၼႆႉ။ ဢေႃႈ ပေႃးၸဵမ်မိူဝ်ႈလဵၵ်ႉၼႆႉ မီးမွၵ်ႈႁေပဵၼ် 20 တီႈပုၼ်ႉယဝ်ႉၶႃႈ။ ဝၢဝ်း ဢေႃႈ ယဝ်ႉၵေႃႈလႆႈႁပ်ႉသူး လႆႈႁပ်ႉႁႅင်းၼႆႉမႃးၸိူင်ႉၼႆၶႃႈ။ ယဝ်ႉၵေႃႈ ၸင်ႇလႆႈၶဝ်ႈမႃးႁွင်ႉၵႂၢမ်းတႆးၶႃႈ။ ဢေႃႈ ဢေႃႈၶႃႈ။ ပေႃးၼၼ်ၼႆ ပေႃးၶႃႈမႃးတူၺ်းတီႈၼႂ်းႁူင်းႁဵၼ်းလႄႈသင် ယဝ်ႉၵေႃႈတၢင်းၼွၵ်ႈလႄႈသင်ၼႆလူး မၼ်းမီးလွင်ႈၶဵင်ႇတႃႉၸိူင်ႉႁိုဝ်ၽွင်ႈ လႆႈမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈၼႂ်းႁူင်းႁဵၼ်းၼႆႉ ႁဝ်းၵေႃႈလႆႈထူပ်းၺႃး ပေႃးဢမ်ႇပဵၼ်ၶူးၵေႃႈ လုၵ်ႈဢွၼ်ႇႁဵၼ်းၸိူင်ႉၼႆၶႃႈ။ ၶႃႈ ယဝ်ႉၵေႃႈ ၽူႈယႂ်ႇၵူၼ်းလူင်မၢင်ၵေႃႉၸိူင်ႉၼႆၵူၺ်းၶႃႈ။ ၵူၺ်းၵႃႈ ပေႃးႁဝ်းမႃးႁွင်ႉၽဵင်းၵႂၢမ်းတႆး ႁဝ်းသမ်ႉၺႃး ပေႃးၵႂၢမ်းထႆးပိူၼ်ႈတေဝႃႈ ၸႃႇတိၽၼ်းၼႆၼေႃႈ။ ၶႃႈ ပဵၼ်ၸၢဝ်းၶိူဝ်းတႆးဝႃႈ ပလွင်ႈႁႅင်း ၸိူင်ႉၼႆၶႃႈ။ မၼ်းပဵၼ်ၵူႈၸၢဝ်းၶိူဝ်း ယဝ်ႉၵေႃႈ ႁဝ်းလႆႈထူပ်းၵူၼ်းၼမ်ၶိုၼ်ႈၸိူင်ႉၼႆၶႃႈ။ ၶႃႈ ဢေႃႈ ဢမ်ႇဝႃႈပဵၼ်ၵူၼ်းတႆး ၵူၼ်းထႆး ၵူၼ်းႁႅင်းၵေႃႈ ႁဝ်းလႆႈထူပ်းမူတ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၶႃႈမႃးတူၺ်း မိူဝ်ႈပႆႇဢွၵ်ႇၵႂၢမ်းႁူဝ်ၼႆႉၼၼ်ႉၶႃႈၼေႃႈ သမ်ႉ ႁဝ်းဝႃႈ ဢမ်ႇပႆႇၸႂ်ႈမီးၽဵင်းၵႂၢမ်းတူဝ်ၸဝ်ႈၵဝ်ႇၵႃႈ ပေႃးႁဝ်းၵႂႃႇတီႈပၢင်ပွႆးလႄႈသင်ၼႆ ၶိုၼ်ႈႁွင်ႉၼိူဝ်ၶဵင်ႇ ၸိူင်ႉၼႆၶႃႈလူး ဢဝ်ၵႂၢမ်းၸိူဝ်းလႂ်ႁွင်ႉၽွင်ႈၶႃႈ။ မိူဝ်ႈဢမ်ႇပႆႇမီးၽဵင်းၵႂၢမ်းပဵၼ်ၶွင်တူဝ်ၸဝ်ႈၵဝ်ႇၼႆႉ ၶႃႈ ၵေႃႈလႆႈႁွင်ႉၽဵင်းထႆးၵူၺ်းၶႃႈ။ ဢေႃႈ ၵေႃႈပဵၼ်ၵူၼ်းထႆးထွမ်ႇၵမ်ႈၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၼၼ်ၼႆ မိူဝ်ႈလဵဝ်ၼႆႉသမ်ႉ လႆႈႁၼ်ႁွင်ႉၵႂၢမ်းမႃးၸိူင်ႉၼႆယဝ်ႉၼႆ ၵူၼ်းပၼ်ႁႅင်းၵေႃႈၼမ်ၼၼ်ႉၶႃႈၼေႃႈ။ ၼႂ်းၸႂ်ၼႂ်းၶေႃးၶႃႈလူး ပဵၼ်ႁိုဝ်ၽွင်ႈၶႃႈၼႆႉ။ ၵေႃႈ ယိၼ်းၸူမ်းၶွပ်ႈၸႂ်ပီႈၼွင်ႉတႆးၵူႈၵေႃႉၶႃႈ တီႈပၼ်ႁႅင်း ယဝ်ႉၵေႃႈ ထွမ်ႇၵႂၢမ်းတႆးႁူဝ်ၼႆႉၶႃႈ။ ဢေႃႈၶႃႈ။ ပေႃးၼၼ်ၼႆ တေယွၼ်းထၢမ်ထႅင်ႈဝႃႈ ဢၼ်မႃးႁဵတ်းၽူႈႁွင်ႉၵႂၢမ်းၼႆႉၼႆ ဢၢႆႇတေႃးၶွင်တူဝ်ၸဝ်ႈၵဝ်ႇၼၼ်ႉၶႃႈ ဢၢႆႇတေႃးၼၼ်ႉၶႃႈၼေႃႈ ၼၼ်ႉၵေႃႈ တူဝ်ယၢင်ႇလီ ၽူႈႁွင်ႉၵႂၢမ်းသေၵေႃႉၵေႃႉၶႃႈ ပဵၼ်ၵေႃႉလႂ်ၽွင်ႈၼၼ်ႉၼႃႇၼေႃႈ ဢၼ်ၵူၼ်းႁွင်ႉၵႂၢမ်းတူၺ်းယဝ်ႉၵေႃႈ တူဝ်ၸဝ်ႈၵဝ်ႇလႆႈၸႂ်ယဝ်ႉၵေႃႈ ၶႂ်ႈမိူၼ်မၼ်းႁိုဝ် ၼၼ်ႉၵေႃႈပဵၼ်ဢၼ် ပဵၼ်ၽူႈႁွင်ႉၵႂၢမ်းဢၼ်ႁဝ်းလႆႈၸႂ်ၼႆႉ တေမီးၽႂ်ၽွင်ႈၶႃႈ။ မီး ၼၢင်းၶမ်းၼွင်ႉၶႃႈ ဢၼ်ၼႆႉၵေႃႈ ထွမ်ႇမႃးၸဵမ်မိူဝ်ႈလဵၵ်ႉယဝ်ႉၶႃႈ။ ဢေႃႈ ယဝ်ႉၵေႃႈ ၶႃႈ ပေႃးပဵၼ်ၼမ်ႉၵႂၢမ်းၸိူဝ်းၼႆႉၶႃႈ ၵေႃႈပဵၼ်ပီႈၶိူဝ်းၸႅတ်ႈၶႃႈ။ ဢေႃႈ တႅမ်ႈၵႂၢမ်းလႆႈၶႅမ်ႉတႄႉၶႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ ၼႆ ပေႃးၶႃႈမႃးတူၺ်းၼႆ ၸဵမ်လၢႆးႁွင်ႉမၼ်း လမ်ႇမၼ်း လၢႆးတွႆႇတိုင်မၼ်းၼႆ ပဵၼ်ဢၼ်ပႅၵ်ႇပိူင်ႈၵၼ်တင်းၽဵင်းတၢင်ႇႁူဝ် ၽဵင်းၵႂၢမ်းတၢင်ႇႁူဝ်ၼၼ်ႉၶႃႈၼေႃႈ။ ၸႂ်ႈ ဢၼ်ၼႆႉ ႁဝ်းၶႃႈတေလႆႈဝႃႈပဵၼ်ၽဵင်းၵႂၢမ်းသႅၼ်းလႂ်ၽွင်ႈၶႃႈၼေႃႈ။ ၼႆႉၵေႃႈ ႁႂ်ႈၽူႈတႅမ်ႈၵႂၢမ်းႁဝ်းၶႃႈ သပ်းလႅင်းၼႄပၼ်ၽွင်ႈၶႃႈ။ ဢေႃႈၶႃႈ ပုၼ်ႈတႃႇၵႂၢမ်းႁူဝ်ၼႆႉ မိူဝ်ႈတေတႅမ်ႈမႂ်ႇမႂ်ႇၶႃႈၼေႃႈ တေဢၢၼ်းႁႂ်ႈပဵၼ်သႅၼ်းၼႆႉ ၼႅဝ်းၼႆႉ ဢၼ်ၼႆႉၵေႃႈ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈမၵ်းမၼ်ႈၼၼ်ႉၶႃႈၼေႃႈ။ မၼ်းပေႃႇပဵၼ်မႃးၽွင်ႈႁေ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်တႆးႁဝ်းဢမ်ႇပႆႇမီး ၶႂ်ႈႁႂ်ႈမၼ်းမီး ၶႃႈ သႅၼ်းတီႈတႆးႁဝ်းဢမ်ႇပႆႇယၢမ်ႈႁွင်ႉယၢမ်ႈတႅမ်ႈၵေႃႈ ႁႂ်ႈႁဝ်းၵိူတ်ႇၶိုၼ်ႈမႃးထႅင်ႈၼႃႇၼေႃႈ။ ၵႂၢမ်းတႆးႁဝ်းတေဝႃႈသႅၼ်းလႂ်ၼႆ ၶႃႈၵေႃႈယင်းပႆႇပွင်ႇၸႂ်ၵပ်းမၼ်းၶႃႈၼေႃႈ။ ၶႃႈပဵၼ်ၵူၼ်းတႅမ်ႈၶႃႈၼေႃႈ။ ၵေႃႈၼႃႇ မၼ်းပေႃႇပၼ်မႃးၸိူင်ႉၼႆလႄႈ တေလႆႈဝႃႈၸိူင်ႉႁိုဝ် ပဵၼ်သႅၼ်းမႂ်ႇမႂ်ႇမႃးထႅင်ႈမဵဝ်းၼေႃႈ။ ၶႃႈၵေႃႈယင်းတိုၵ်ႉႁႃၶေႃႈတွပ်ႇယူႇၶႃႈ။ ၵႂၢမ်းႁူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၸွင်ႇလႆႈတိူင်ႇပၢင်ႇၵၼ်တင်းၵူၼ်းႁွင်ႉၵႂၢမ်းလႂ် ၵူၼ်းႁႆႇတိုင်လႂ် ၸိူင်ႉၼႆ လႆႈတိူင်ႇပၢင်ႇလူင်ႈၼႃႈၵၼ်ဝႆႉယူႇၶႃႈ။ ဢမ်ႇလႆႈတိူင်ႇပၢင်ႇၶႃႈ လွင်ႈဢၼ်တႅမ်ႈၵႂၢမ်းၼႆႉၶႃႈၼႃႇ။ ဢေႃႈ ပေႃးဝႃႈၽွမ်ႉတေႁဵတ်းယဝ်ႉၼႆ ႁဝ်းၸင်ႇၵွႆႈတိူင်ႇပၢင်ႇဝႆႉၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၼႆ ပေႃးၶႃႈမႃးတူၺ်းႁူဝ်ၶေႃႈမၼ်းၼႆ သမ်ႉသူင်ႇၶၢဝ်ႇထိုင်ၵူၼ်းတၢင်းပုၼ်ႉၼႆၼႆႉ ႁၢမ်းႁဵတ်းသင်လႄႈပၼ်ႁူဝ်ၶေႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႅမ်ႉၶႃႈ ၶေႃႈထၢမ်ဢၼ်ၼၼ်ႉၼႃႇ။ ယဝ်ႉၵေႃႈ ၵူၼ်းႁဝ်းၵူႈၵေႃႉၼႆႉ မၼ်းတေမီးလွင်ႈၽၢတ်ႇလွင်ႈယၢၼ်ၵၼ်ၵူႈၵေႃႉၶႃႈ။ ၶႃႈ ႁူဝ်ပၢၵ်ႇ 90% ၼႆႉ တိုၼ်းတေလႆႈၽၢတ်ႇၵၼ် ယဝ်ႉၵေႃႈ ၸင်ႇၶွႆႈၵၼ်ၼေႃႈ။ ၽၢတ်ႇၼႆႉ သမ်ႉမီးသၢမ်မဵဝ်းၶႃႈၼေႃႈ။ ၽၢတ်ႇတၢႆ ၽၢတ်ႇယဝ်ႉၶိုၼ်းၶွႆႈၵၼ်ၼေႃႈ။ ၶႃႈ ယဝ်ႉၵေႃႈ ၽၢတ်ႇယဝ်ႉ ဢမ်ႇၸၢင်ႈၶွႆႈၶိုၼ်းၼေႃႈ။ ၶႃႈႁဝ်းၵေႃႈ မႃးလိူၵ်ႈဢဝ်သၢမ်ၽၢတ်ႇၼႆႉ ဢၼ်လႂ်ၶႅမ်ႉလိူဝ်ပိူၼ်ႈၼႆ ၶႃႈမႃးဢဝ်ၶေႃႈထီႉသၢမ်ၶႃႈၼေႃႈ။ ၽၢတ်ႇယဝ်ႉ ဢမ်ႇၸၢင်ႈၶွႆႈၵၼ်ၶိုၼ်းၼႆ မႃးတႅမ်ႈၶႃႈ။ ဢေႃႈၶႃႈ။ မၼ်းၽၢတ်ႇယဝ်ႉ ဢမ်ႇၸၢင်ႈၶွႆႈၵၼ်ၶိုၼ်းၼႆ ၸိူင်ႉႁိုဝ်လႃႇၼႆ ႁဝ်းဢဝ်ပိူင်တႅၵ်ႈမၼ်းငၢႆႈငၢႆႈၼေႃႈ။ မိူၼ်ၸိူင်ႉၼင်ႇ ၼုမ်ႇသၢဝ်ဢွၼ်ႇသွင်ၵေႃႉ ပဵၼ်ၵေႃႉႁၵ်ႉၵၼ်ၼေႃႈ။ ၵေႃႉၼိုင်ႈၽၢတ်ႇမႃးမိူင်းထႆးႁေ သမ်ႉၵေႃႉၼိုင်ႈ သမ်ႉပႆမွင်းၶိုၼ်းတၢင်းပုၼ်ႉႁေ ၵေႃႉတၢင်းၼႆႉၵေႃႈ မႃးယဝ်ႉ ဢမ်ႇၸၢင်ႈပွၵ်ႈၶိုၼ်း တေဝႃႈ ႁဝ်းဢမ်ႇပဵၼ်ၵၼ်ယဝ်ႉ ႁဝ်းဢမ်ႇၸၢင်ႈပွၵ်ႈမိူဝ်းၼႆၵေႃႈ ဢမ်ႇၸၢင်ႈလၢတ်ႈၼၼ်ႉၶႃႈၼေႃႈ။ ၶႃႈ။ ႁဝ်းမႃးထူပ်းၵေႃႉမႂ်ႇယဝ်ႉ ႁဝ်းယူႇတၢင်းၼႆႉၵေႃႈ ထႅင်ႈလွင်ႈၼိုင်ႈၵေႃႈ မိူၼ်ၶႃႈဝႃႈၵႂႃႇမိူဝ်ႈၵႆႈၶႃႈၼႃႇၼေႃႈ၊ ၶႃႈၵေႃႈၶတ်းၸႂ်ႁႃၵူၼ်းတီႈသဵင်တေၵိုင်ႇလႅပ်ႈၵႂၢမ်းႁဝ်းၼႆႉ မႃးႁိုင်ယဝ်ႉၶႃႈ။ ဢေႃႈ ယဝ်ႉၵေႃႈ တွၼ်ႈၺႃးၶႃႈ။ ဢေႃႈၶႃႈ။ လႆႈမႃးထူပ်းၽၼ်ၼွင်ႉၶဝ်ၵေႃႈ ၸၢမ်းတိတ်းၸၼ်ၶဝ် ၶဝ်ႈမႃးတူၺ်းၼႂ်းတူင်ႇဝူင်းပၢႆးမွၼ်းတႆးႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ပွင်ႇဝႃႈ ၶႅမ်ႉလႅပ်ႈယူႇၶႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးၼၼ်ၼႆ ႁဝ်းမႃးထၢမ်တူၺ်း ၽူႈႁွင်ႉၵႂၢမ်းႁဝ်းၶႃႈ ထႅင်ႈၵမ်းၼိုင်ႈ၊ မိူဝ်ႈႁဵတ်းၽူႈႁွင်ႉၵႂၢမ်းမႃးၼႆႉၼႆ ၸွင်ႇမီးလွင်ႈၶဵင်ႇတႃႉသင်ၼၼ်ႉၼႃႇၼေႃႈ၊ မိူၼ်ၸိူင်ႉဝႃႈ ပိူၼ်ႈမႃးႁႄႉႁၢမ်ႈႁဝ်း ပိူၼ်ႈမႃးသႄႉၼႄးႁဝ်း ၸိူင်ႉၼႆ ၸွင်ႇယၢမ်ႈမီးယူႇႁႃႉ။ ဢေႃႈ ယၢမ်ႈမီးဢေႃႈ၊ ၵေႃႈမီးတၢင်းႁၼ်ထိုင်ၼႂ်းသူဝ်ႇသျႄႇမီႇတီႇယႃႇၼႆႉၶႃႈ။ ၶႃႈ။ လၢတ်ႈမႃးဝႃႈ ၼွင်ႉဢွၼ်ႇလိုၼ်းၼႆႉ ႁဵတ်းသင်လႄႈ သႂ်ႇၶူဝ်းပႅၵ်ႇပိူင်ႈ ၸိူင်ႉၼၼ်ၶႃႈ။ ဢေႃႈၶႃႈ။ ၵေႃႈလႆႈသပ်းလႅင်းႁႂ်ႈၶဝ်ပွင်ႇၸႂ်ဢေႃႈၶႃႈ။ ဢေႃႈၶႃႈၼႆ ပေႃးၼၼ် မိူၼ်ၸိူင်ႉဝႃႈ ဢၼ်ၼႂ်းၸႂ်ႁဝ်း မိူဝ်ႈပိူၼ်ႈဝႃႈမႃးၸိူင်ႉၼၼ် ၼႂ်းၸႂ်တူဝ်ၸဝ်ႈၵဝ်ႇ ပဵၼ်ႁိုဝ်ၽွင်ႈ ယဝ်ႉၵေႃႈ ၶတ်းၸႂ်ၶၢမ်ႈပူၼ်ႉၸိူင်ႉႁိုဝ်ၽွင်ႈၶႃႈ။ ၵေႃႈတေဢမ်ႇဝူၼ်ႉၼမ်ၶႃႈ၊ ၵူၺ်းၵႃႈ တေသပ်းလႅင်းႁႂ်ႈပိူၼ်ႈပွင်ႇၸႂ်ၵမ်းလဵဝ်ၶႃႈ။ ႁဝ်းတေဢမ်ႇဢဝ်လွင်ႈၼႆႉမႃးပဵၼ်တီႈသုၵ်ႉသၵ်ႉႁူဝ်ၸႂ်ၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈယင်းမီးယိူင်းမၢႆတီႈလူဝ်ႇႁဵတ်းတင်းၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၼၼ်ၼႆ တေထၢမ်ထႅင်ႈၶေႃႈၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ ၼႂ်းငဝ်းလၢႆးဝၢၼ်ႈမိူင်းႁဝ်းၵေႃႈ ႁၢမ်းသုၵ်ႉသၵ်ႉႁေ ၵၢပ်ႈပၢၼ်ဝၢၼ်ႈမိူင်းႁဝ်းၵေႃႈ တႃႇတေႁဵတ်း ၼႃႈၵၢၼ်ၼိုင်ႈဢၼ်ၼႆႉ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ သမ်ႉမီးယူႇ ၵူၼ်းသူၼ်ၸႂ်ပၢႆးမွၼ်းၶဝ် လၢႆလၢႆၵေႃႉၶႃႈ ၵူၼ်းၼုမ်ႇႁဝ်းၶႃႈၼေႃႈ။ လွင်ႈၼႆႉၼႆ ၶႂ်ႈႁႂ်ႈၽူႈႁွင်ႉၵႂၢမ်းႁဝ်းလႄႈသင် ၽူႈတႅမ်ႈၵႂၢမ်းႁဝ်းလႄႈသင်ၼႆ ၶႂ်ႈပၼ်ၺၢၼ်ႇ ၶႂ်ႈပၼ်တၢင်းႁၼ်ထိုင် ၼိူဝ်ၵူၼ်းသူၼ်ပၢႆးမွၼ်း ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉ ၽူႈတႅမ်ႈၵႂၢမ်းႁဝ်းၶႃႈ လၢတ်ႈဢွၼ်တၢင်းၵေႃႈလႆႈၶႃႈ။ တႃႇတေပဵၼ်ၽူႈႁွင်ႉၵႂၢမ်းၼႆႉ မၼ်းဢမ်ႇယၢပ်ႇမိူၼ်တီႈႁဝ်းဝူၼ်ႉၶႃႈ။ ၶႃႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈၶႃႈႁဝ်းတိုၵ်ႉယၢင်ႈၶဝ်ႈပၢႆးမွၼ်းမႂ်ႇမႂ်ႇၵေႃႈ ယွၼ်ႉဢမ်ႇမီးၽူႈတိုတ်ႉၸၼ်ၶႃႈၼႃႇၼေႃႈ၊ ဢမ်ႇမိူၼ် ဢမ်ႇလႆႈၵၢမ်ႇလီမိူၼ်ၼွင်ႉဢွၼ်ႇလိုၼ်းၸိူင်ႉၼႆၶႃႈ။ လႆႈၶတ်းၸႂ်ဢဝ်ႁင်းၵူၺ်းၶႃႈ။ မိူဝ်ႈၵူႈပွၵ်ႈၼႆႉသမ်ႉ ပေႃးတႃႇတေႁဵတ်းၼႆ ႁၢမ်းႁဵတ်းၵမ်း 10 ႁူဝ်မၼ်းၶႃႈၼႃႇ။ ပေႃးဢမ်ႇမီးႁႅင်းငိုၼ်းႁေ ပေႃးဢမ်ႇမီးၵႂၢမ်းႁေၼႆ သမ်ႉလႆႈသိုဝ်ႉပိူၼ်ႈ လႆႈႁၢင်ႈပိူၼ်ႈၼႆ ၶႅၼ်းမီးတၢင်းယၢပ်ႇၽိုတ်ႇၶႃႈၼေႃႈ။ ဢေႃႈၶႃႈ။ ၵူၺ်းၼႃႇ ၵၢပ်ႈမိူဝ်ႈလဵဝ်ၼႆႉ မီးႁူဝ်လဵဝ်ၵေႃႈ ႁဵတ်းလႆႈယဝ်ႉၼႆ ယွၼ်ႉၼၼ်လႄႈ မၼ်းဢမ်ႇယၢပ်ႇမိူၼ်တီႈႁဝ်းဝူၼ်ႉၶႃႈၼေႃႈ။ ၶႃႈ။ ဢၼ်ယၢပ်ႇၼႆႉတႄႉ မၼ်းတေပဵၼ်ဝႃႈ ႁဝ်းတႅမ်ႈႁွင်ႉဢွၵ်ႇမႃးယဝ်ႉ ၸွင်ႇမၼ်းတေၶဝ်ႈထိုင်ႁူပိူၼ်ႈၼၼ်ႉ ဢၼ်ၼႆႉၵေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ၽူႈ ၸဝ်ႈပၢႆးမွၼ်းမႂ်ႇမႂ်ႇၶဝ် တႃႇတေၶိုၼ်ႈမႃးၶႃႈၼေႃႈ။ ႁႂ်ႈယုမ်ႇယမ် ၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁႂ်ႈၶဝ်ႈမႃးၵေႃႈလႆႈဢေႃႈၶႃႈ။ ဢေႃႈၶႃႈ။ ၶႃႈ။ ပေႃးမိူၼ်ၼင်ႇ ၽူႈတႅမ်ႈၵႂၢမ်းႁဝ်းဝႃႈတႄႉၵေႃႈ လွင်ႈယုမ်ႇယမ်တူဝ်ၵဝ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ။ ပေႃးမႃးတူၺ်းၼႆ လွင်ႈယုမ်ႇယမ်တူဝ်ၵဝ်ႇၼၼ်ႉၼႆ မၢင်မဵဝ်းမဵဝ်း မၼ်းလႆႈၽိုၵ်းဢဝ်ၶႃႈၼေႃႈ။ ၸႂ်ႈၶႃႈ။ ပေႃးၶႃႈမႃးတူၺ်း မိူၼ်ၸိူင်ႉ ၼွင်ႉဢွၼ်ႇလိုၼ်းၼႆၵေႃႈ ပေႃးမႃးတူၺ်းၼႆ တီႈႁူင်းႁဵၼ်းၶႃႈၼေႃႈ။ ၸႂ်ႈ။ ၵေႃႈၼင်ႇႁိုဝ်တေသၢင်ႈလွင်ႈယုမ်ႇယမ်ၼၼ်ႉၼႆ ၸႂ်ႈၶႃႈ ၶႃႈတူၺ်းၼႆ လႅပ်ႈတေမီးတိုဝ်ႉတၢင်းလီသေ တၢင်းမိူင်းႁဝ်းၶႃႈၼေႃႈ။ ၸႂ်ႈၶႃႈ။ ဢၼ်ၼႆႉ တီႈႁူင်းႁဵၼ်းၶႃႈလူး ပိူၼ်ႈသွၼ်ပၼ်ၸိူင်ႉႁိုဝ်ၽွင်ႈၶႃႈ လွင်ႈယုမ်ႇယမ်တူဝ်ၸဝ်ႈၵဝ်ႇ တႃႇတေႁတ်းဢွၵ်ႇၼႃႈဢွၵ်ႇတႃ ႁွင်ႉၵႂၢမ်းၸိူင်ႉၼႆၶႃႈဢေႃႈ။ ဢၼ်တၢင်းသုတ်းၼႆႉ လူဝ်ႇႁႂ်ႈၽိုၵ်းႁႂ်ႈတူဝ်ၸဝ်ႈၵဝ်ႇႁတ်းႁွင်ႉၵႂၢမ်းၶႃႈ။ ယုမ်ႇယမ်တူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉ ႁွင်ႉၵႂၢမ်းၶႅမ်ႉၶႃႈ။ ႁတ်းယိပ်းမႅၵ်ႉ ႁတ်းၶိုၼ်ႈၵႂႃႇၼိူဝ်ဝေးထီး ႁတ်းၵႂႃႇထူပ်းၺႃးၵူၼ်းတင်းၼမ်ၶႃႈ။ လွင်ႈၼႆႉပဵၼ်လွင်ႈဢၼ်တီႈလႆႈၽိုၵ်းမႃးတႄႉတႄႉၶႃႈ။ ဢေႃႈၶႃႈ။ ဢၼ်ၽူႈႁွင်ႉၵႂၢမ်းႁဝ်းၶႃႈ ႁွင်ႉၵႂၢမ်းမႃးႁူဝ်ၼႆႉၶႃႈၼေႃႈ သူင်ႇၶၢဝ်ႇထိုင်ၵူၼ်းတၢင်းပုၼ်ႉၼႆ လႆႈႁၼ်ၵူၼ်းပၼ်ႁႅင်းၵေႃႈၼမ်ၼႆ ၵူၺ်းၵႃႈဝႃႈ ယူႇတီႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶႃႈလူးၼႆ ၸွင်ႇႁႄႉႁၢမ်ႈဝႃႈ ယႃႇပေႁွင်ႉ ယႃႇပေၼႄၼႃႈၸိူင်ႉၼႆ ၸွင်ႇမီးယူႇၶႃႈ။ ဢမ်ႇမီးၶႃႈ ဢမ်ႇမီးၽႂ်ႁႄႉႁၢမ်ႈၶႃႈ။ ဢေႃႈ တေလႆႈဝႃႈ တီႈႁိူၼ်းၵေႃႈပၼ်ႁႅင်းယူႇၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈၶိုၼ်းမႃးထၢမ်တူၺ်း ၽူႈတႅမ်ႈၵႂၢမ်းႁဝ်းၶႃႈ ထႅင်ႈၵမ်းၼိုင်ႈ။ ဢေႃႈၶႃႈ။ မိူဝ်ႈၵႆႈလႆႈငိၼ်းဝႃႈ လိူၵ်ႈၽူႈႁွင်ႉၵႂၢမ်းၼၼ်ႉၶႃႈၼေႃႈ တႅမ်ႈလႆႈ တႅမ်ႈဝႆႉယဝ်ႉ ၵူၺ်းၵႃႈလိူၵ်ႈႁႃၵူၼ်းႁွင်ႉၵႂၢမ်းပႆႇထုၵ်ႇၸႂ်ၼႆ။ ဢေႃႈၶႃႈ။ မိူဝ်ႈလဵဝ်သမ်ႉလႆႈႁၼ်ဝႃႈ မႃးလိူၵ်ႈဢဝ်ၼွင်ႉဢွၼ်ႇလိုၼ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ၼႆႉမီးတၢင်းဝူၼ်ႉၸိူင်ႉႁိုဝ်လႄႈ လႆႈလိူၵ်ႈၼွင်ႉဢွၼ်ႇလိုၼ်းမႃးၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈ ပုၼ်ႈတႃႇတေႁဵတ်းႁႂ်ႈၵႂၢမ်းႁူဝ်ၼႆႉၶွင်တီႈၶႃႈတႅမ်ႈၼႆႉ ပေႃးလႆႈၵိူတ်ႇဢွၵ်ႇၵႂႃႇၼႂ်း ထွမ်ႇၶဝ်ႈၼႂ်းႁူ ၽူႈပၼ်ႁႅင်းၶဝ်ၶႃႈၼေႃႈ။ ၶႃႈ။ တႃႇတေလိူၵ်ႈၼွင်ႉၶဝ်ၼႆႉၼႆၵေႃႈ ပိူဝ်ႈမိူၼ်ၼင်ႇၶႃႈဝႃႈမိူဝ်ႈၵႆႈၼႆႉ ယၢမ်ႈႁၼ်ၼွင်ႉၶဝ်ၵႂႃႇၶႅင်ႇၸွမ်း ၸႄႈဝဵင်းၼိုင်ႈ ၸႄႈဝဵင်းၼိုင်ႈ လႆႈထီႉၼိုင်ႈ ထီႉသွင်မႃး ႁၼ်ယုၵ်ႉၼႄထူၺ်ႈသူးၼေႃႈ ၶႅပ်း ၶႃႈ ၶႅပ်းၶမ်းဝႃႈ ဢီႈသင်ဝႃႈ ၸိူဝ်းၼႆႉၼေႃႈ။ ဢေႃႈ ပိုၼ်ႉထၢၼ်ၶဝ်ၵေႃႈလီၼေႃႈ ၶဝ်မီးငဝ်ႈၶၢမ်ႇပိုၼ်ႉတီႈလီၼႆၵေႃႈ ယဝ်ႉၵေႃႈမႃးထွမ်ႇတူၺ်းသဵင်ၼွင်ႉၶဝ် မၼ်းမီးၽႂ်မိူၼ်ဢႃႈ မၼ်း ၶႃႈ။ ၼႂ်းၽူႈႁွင်ႉၵႂၢမ်းတႆးႁဝ်းၼႆႉ မၼ်း ၵူႈၵေႃႉၵေႃႉၵေႃႈ တေလီႁင်းၽႂ်ႁင်းမၼ်းၼၼ်ႉၶႃႈၼေႃႈ။ ၶႃႈ။ ၵူၺ်းၵႃႈ ဢၼ်ၼႆႉမၼ်းသမ်ႉ ပေႃးထွမ်ႇၵမ်းၼိုင်ႈယဝ်ႉၼႆ မၼ်းမီးလွင်ႈပႅၵ်ႇဝႆႉတႄႉတႄႉ။ ဢေႃႈ ၵွပ်ႈၼၼ်လႄႈ ဢၼ်ၼႆႉပဵၼ်တီႈၼႃႈသူၼ်ၸႂ် ယဝ်ႉၵေႃႈၸင်ႇလႆႈ ၵပ်းသိုပ်ႇၼွင်ႉၶဝ်မႃးႁွင်ႉၵႂၢမ်းႁူဝ်ၼႆႉၶႃႈ။ ဢေႃႈၶႃႈ ပေႃးၼၼ်ၼႆ ဢၼ်တႄႇႁူႉၸၵ်းၼွင်ႉၶဝ်ၼႆႉ တေလႆႈဝႃႈ ၼႂ်းဢွၼ်ႊလၢႆႊၶႃႈ ႁဵတ်းႁိုဝ်။ ၸႂ်ႈၶႃႈ ၼႂ်းဢွၼ်ႊလၢႆႊၶႃႈ။ ဢေႃႈ ၵွပ်ႈဝူင်ႈဝၢင်း ပီၶၢဝ်းမိူင်းတႆးႁဝ်းသုၵ်ႉယုင်ႈၼၼ်ႉၶႃႈၼႃႇၼေႃႈ ႁဝ်းပီႈၼွင်ႉသုၵ်ႉသၵ်ႉၵၼ်ၼၼ်ႉၶႃႈၼႃႇၼေႃႈ။ ၶႃႈႁဝ်းသမ်ႉပဵၼ်ၵဵဝ်ႇႁွင်ႉၵႂၢမ်းပၢႆးမိူင်း ယဝ်ႉၵေႃႈ ဢၢႆႈတွၼ်ႉၶႃႈၵေႃႈ ၶူးသႅင်ၸိုၼ်ႈႁဝ်းၶႃႈလႄႈ ယဝ်ႉၵေႃႈ ပေႃးဝႃႈ ႁဝ်းမီးလွင်ႈသုၵ်ႉသၵ်ႉဢီႈသင်ၼႆ ၶႃႈတေဢဝ်မႃးတႅမ်ႈၽဵင်းႁေ ၵေႃႈႁွင်ႉတၢင်ႇလူင်းၼိူဝ်ၽဵၵ်ႉၾဵတ်ႉပုၵ်ႉၵမ်းလဵဝ်ဢႃႈ။ ဢေႃႈၶႃႈ။ ႁဵတ်းၼၼ် လူင်းၼမ်ၼမ် လူင်းၼမ်ၼမ်မႃးၼႆ ၼွင်ႉၶဝ်ႁၼ်မႅၼ်ႈၼႆၵေႃႈ မႃးၵူတ်းလၢႆႉ မႃးပၼ်ႁႅင်းၸႂ် မႃးၵူတ်းထုၵ်ႇၸႂ် မႃးၶွမ်းမႅၼ်ႉၸိူဝ်းၼႆႉၼႃႇၼေႃႈ။ ၶႃႈ။ ယဝ်ႉၵေႃႈ ႁဝ်းၵေႃႈ ပေႃးဝႃႈႁဝ်းႁၼ်ၶွမ်းမႅၼ်ႉ ႁဝ်းၵေႃႈၶဝ်ႈၵႂႃႇတူၺ်းၼႃႇ ဝႃႈၵေႃႉလႂ်ပိူၼ်ႈၶွမ်းမႅၼ်ႉႁႅင်း လူဝ်ႇတွပ်ႇၸိူင်ႉႁိုဝ်ၼႆၼေႃႈ။ ပေႃးမၼ်းၶုၼ်ႉၶုၼ်ႉ မၼ်းယၢမ်ႈႁၼ်မႃးလၢႆလၢႆၵမ်းယဝ်ႉၼႆၵေႃႈ မၼ်းၵေႃႈၶဝ်ႈၵႂႃႇတူၺ်းပရူဝ်ႇၾၢႆႇၼေႃႈ။ ၸင်ႇလႆႈႁူႉဝႃႈ ဢေႃႈ ၼွင်ႉၶဝ်ၼႆႉပဵၼ်ၼၵ်ႉလွင်ႉ ၵူၼ်းႁွင်ႉၵႂၢမ်းလူးၼႆၼႆၼေႃႈ။ ဢေႃႈၶႃႈ ၶႃႈ ဢေႃႈၶႃႈ ၼႆ ပေႃးၼၼ် ၽူႈႁွင်ႉၵႂၢမ်းၼၢင်းဢွၼ်ႇလိုၼ်းႁဝ်းၶႃႈလူးၼႆ မိူၼ်ၸိူင်ႉဝႃႈ မိူဝ်ႈၵႆႈတႄႉၵေႃႈဝႃႈ ၽူႈတႅမ်ႈၵႂၢမ်းႁဝ်းၶႃႈ ၸၢႆးၶိူဝ်းၸႅတ်ႈၶႃႈၼေႃႈ လႆႈတၵ်ႉမႃးၼႆ ၵွၼ်ႇၼႃႈၼၼ်ႉၶႃႈလူး ၸွင်ႇမီးၽူႈတႅမ်ႈၵႂၢမ်းၵေႃႉလႂ်ႁွင်ႉမႃးၽွင်ႈၶႃႈ။ ဢမ်ႇမီးႁေၵေႃႉၶႃႈ။ ပေႃးၼၼ် တေလႆႈဝႃႈ တိုဝ်ႉတၢင်းဢၼ်ၼၼ်ႉတႄႉၵေႃႈ တင်းသွင်ၵေႃႉ တေလႆႈဝႃႈ မႅၼ်ႈမိူဝ်ႈၵၼ်လီလီၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၼႆ ယွၼ်းထၢမ်တူၺ်း ၽူႈတႅမ်ႈၵႂၢမ်းႁဝ်းၶႃႈ ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ဢၼ်တႅမ်ႈၵႂၢမ်းမႃးၸိူဝ်းၼႆႉၼႆ သမ်ႉမီးလၢႆႁူဝ်ယဝ်ႉ ယဝ်ႉၵေႃႈ တူဝ်ၸဝ်ႈၵဝ်ႇၶႃႈလူးၼႆ ႁွင်ႉၵႂၢမ်းမီးဝႆႉယူႇၶႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵႂၢမ်းႁဝ်းဝႃႈ ဢၼ်လႆႈဢွၵ်ႇၵႂႃႇၼႆၵေႃႈၼေႃႈ ဢၼ်လႆႈႁွင်ႉဢွၵ်ႇၵႂႃႇ လႆႈတင်းတူဝ်ၸဝ်ႈၵဝ်ႇႁွင်ႉ လႆႈတႅမ်ႈပၼ်ပိူၼ်ႈၸိူဝ်းၼႆႉၵေႃႈ ဢမ်ႇတႅမ်ႈ 50-60 ႁူဝ်ၶႃႈၼေႃႈ။ ဢၼ်ၼၼ်ႉ ဢၼ်ႁဵတ်းယဝ်ႉဢွၵ်ႇၵႂႃႇၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဢၼ်တီႈတိုၵ်ႉၶမ်ဝႆႉယူႇၵေႃႈ ၼမ်ယူႇၶႃႈ။ ဢေႃႈၶႃႈ။ ၼမ်ယူႇၶႃႈ။ ဢေႃႈၶႃႈ။ ဢၼ်ၼႆႉ လွင်ႈၵႂၢမ်းၼႆႉၵေႃႈ ၶဝ်ႈၵႂႃႇပၼ်ႁႅင်းလႆႈ ပေႃးၶႂ်ႈႁူႉဝႃႈ ၸၢႆးၶိူဝ်းၸႅတ်ႈ တႅမ်ႈၵႂၢမ်းၼႅဝ်းၸိူင်ႉႁိုဝ် ၸၢႆးၶိူဝ်းၸႅတ်ႈၼႆႉပဵၼ်ၽႂ် ၸၢႆးၶိူဝ်းၸႅတ်ႈၵေးသီးၼႆႉ ႁဵတ်းသင်တေလႆႈမီးၵေးသီးမၼ်းၸွမ်းတၢင်းလင်တိၵ်းတိၵ်းၼႆ ၶဝ်ႈၵႂႃႇပၼ်ႁႅင်းၵႂႃႇတူၺ်းၼႂ်းၶွင်ႉယူႇထုပ်ႉ ၶိူဝ်းၸႅတ်ႈ ဢေႃႇၾီႇသျႄႇ ၼႆၶႃႈၼေႃႈ။ ဢေႃႈၶႃႈ။ ၶဝ်ႈၵႂႃႇတူၺ်းၼႂ်းၼၼ်ႉလႆႈၵမ်းသိုဝ်ႈၶႃႈ။ ပေႃးၼၼ်ၼႆ တႅမ်ႈၽဵင်းၵႂၢမ်းမႃးၼႆႉ ဢၼ် 10 ဢၼ် 20 ပၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တႅမ်ႈပၼ်ၽူႈႁွင်ႉၵႂၢမ်းၸိူဝ်းလႂ်ၽွင်ႈၶႃႈ ၸွင်ႇလၢတ်ႈၼႄလႆႈၶႃႈၼႆႉ။ ၵေႃႈလၢတ်ႈလႆႈယူႇၶႃႈ။ ဢၼ်တွင်းလႆႈတႄႉတႄႉလႄႈ ဢၼ်ပိူၼ်ႈႁွင်ႉဢွၵ်ႇၵႂႃႇယဝ်ႉ မီးၸိုဝ်ႈမီးသဵင်မႃးဢိတ်းၵေႃႈ ပိူၼ်ႈမီးသဵင် မီးၸိုဝ်ႈသဵင်ဝႆႉယဝ်ႉၼၼ်ႉၶႃႈၼေႃႈ။ မိူၼ်ၼင်ႇ ၸၢႆးလွမ်ပုၼ်းၵေႃႈ ႁဝ်းၵေႃႈမီးယူႇၽွင်ႈၶႃႈၼေႃႈ။ ဢေႃႈ ယဝ်ႉၵေႃႈ ၼၢင်းၸၼ်ႁွမ် ၶဝ်ၸိူဝ်းၼႆႉၼေႃႈ။ ၶႃႈ။ ၼၢင်းၸၼ်ႁွမ် ၸၢႆးလွမ်ပုၼ်း ယဝ်ႉၵေႃႈ ၼွင်ႉဢွၼ်ႇလိုၼ်းၼႆႉၼေႃႈ။ ယဝ်ႉၵေႃႈ ၶႃႈ ထႅင်ႈလၢႆလၢႆၵေႃႉ တီႈမၼ်းဢမ်ႇၵိူတ်ႇလႆႈၼၼ်ႉၶႃႈၼေႃႈ။ ဢေႃႈ မီးထႅင်ႈလၢႆၵေႃႉယူႇၶႃႈ။ ဢေႃႈၶႃႈ။ ပေႃးၼၼ်ၼႆ လွင်ႈတႅမ်ႈၽဵင်းၵႂၢမ်းၼႆႉၶႃႈ လူးလႆႈၽိုၵ်းမႃးၶႃႈ ဢမ်ႇၼၼ်ၵေႃႈ တေလႆႈဝႃႈ ဝႃႇသၼႃႇတူဝ်ၸဝ်ႈၵဝ်ႇၼႆႉ မၼ်းႁႅင်းၼႃႇ ႁႂ်ႈပဵၼ်မႃးၶႃႈ ႁိုဝ်ၶႃႈၼႆႉ။ မၼ်းတေဝႃႈၽိုၵ်းၼႆၵေႃႈ ဢမ်ႇၸႂ်ႈၵေႃႈၶႃႈၼေႃႈ။ ၵူၺ်းၼႃႇ မၼ်းၵျိူၵ်ႈယဝ်ႉၼႆ ႁဝ်းမိူဝ်ႈၵွၼ်ႇလဵၵ်ႉၼႆႉ ႁဝ်းၵႂႃႇႁဵၼ်းလိၵ်ႈၼႆႉ ပိူၼ်ႈၶဝ်ႈၵႂႃႇႁဵၼ်းလိၵ်ႈႁဝ်း လႄႈၵေႃႈ ႁွင်ႉၵႃႇရႃႇဢူဝ်ႇၵေႇၼႃႇ မၼ်းႁႃၶေႃႈတွပ်ႇဢမ်ႇလႆႈၶႃႈၼႃႇ။ မၼ်းတေလႆႈဝႃႈ မၼ်းၵိူတ်ႇၶိုၼ်ႈမႃးၼႂ်းလိူတ်ႈႁူဝ်ၸႂ်ၵမ်းသိုဝ်ႈၼၼ်ႉၼႃႇ။ ဢေႃႈ ၶႃႈ။ ပေႃးဝႃႈမၼ်းမီးၼႂ်းလိူတ်ႈႁူဝ်ၸႂ်ၼႃႇ မၼ်း မၢင်မဵဝ်းၼႃႇ မၼ်းဢမ်ႇလႆႈႁဵၼ်းၶႃႈ မၼ်းမေႃၵမ်းသိုဝ်ႈၼၼ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ။ ပေႃးၼၼ်ၼႆ ဢၼ်တႅမ်ႈၵႂၢမ်းမႃးၼႆႉ ၵႂၢမ်းႁူဝ်ဢၼ်တႅမ်ႈဢွၼ်တၢင်းသုတ်းၼႆႉ ၸိုဝ်ႈႁူဝ်ၶေႃႈတေဝႃႈၽွင်ႈၶႃႈၼႃႇ။ ၵႂၢမ်းႁူဝ်ဢွၼ်တၢင်းသုတ်းၼႆႉၶႃႈ တႅမ်ႈဝႆႉ သေလၢႆၾၼ်ၶမ်းဝႃးၼႆႉဢေႃႈ။ သေလၢႆၾၼ်ၶမ်းဝႃး။ ဢေႃႈ သေလၢႆၾၼ်ၶမ်းဝႃးၼႆႉ မၼ်းပဵၼ်ၵႂၢမ်းပၢႆးမိူင်းၶႃႈ။ မၼ်းၵေႃႈယူႇဝႆႉၼႂ်းၶွင်ႉယူႇထုပ်ႉၼၼ်ႉၶႃႈၼေႃႈ။ ဢေႃႈ ပဵၼ်ဢႃႇလပမ်ႉလႅၵ်ႈၶႃႈ ႁဝ်းၵမ်းလဵဝ်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ပေႃးဝႃႈၶႂ်ႈထွမ်ႇလႆႈၵေႃႈ လူဝ်ႇၶဝ်ႈၵႂႃႇတီႈၼႂ်း ၶႃႈ။ ၶဝ်ႈၵႂႃႇထွမ်ႇလႆႈၶႃႈ။ ၶဵၼ်ဝႃႈ သေလၢႆၾၼ်ၶမ်းဝႃးၼႆၵေႃႈ ၸၢႆးၶိူဝ်းၸႅတ်ႈၼႆၵေႃႈ ဢေႃႈ။ ဢေႃႈၶႃႈ။ ဢၼ်တႅမ်ႈၽဵင်းၵႂၢမ်းၼႆႉ သမ်ႉတႄႇဢဝ်ဢႃႇယုၵႃႈလႂ် ဢႃႇယုမွၵ်ႈလႂ်ႁေၵေႃႈ ဢွၵ်ႇၸႂ်ၶႂ်ႈတႅမ်ႈၵႂၢမ်းမႃးၶႃႈၼေႃႈ။ လွင်ႈဢၼ်ၼၼ်ႉတႄႉ တွင်းယၢပ်ႇတႄႉတႄႉၶႃႈၼေႃႈ။ ၵူၺ်းၵႃႈ တီႈတွင်းလႆႈတႄႉတႄႉၵေႃႈ တီႈမွၵ်ႈ 16 17 ၼႆႉၵေႃႈ တႅမ်ႈဢဝ်ၶႃႈ။ ဢေႃႈ ၶႃႈ။ ၵူၺ်းလႄႈ ဢွၼ်တၢင်းသုတ်းၼႆႉ ႁဝ်းၵေႃႈလႆႈၽိုၵ်းတႅမ်ႈ ပိၼ်ႇသဵင်ပိူၼ်ႈၼၼ်ႉၶႃႈၼေႃႈ။ ဢေႃႈ ၵွပ်ႉပီႇ ၶႃႈ ဢဝ်သဵင်လမ်ပိူၼ်ႈၼၼ်ႉၼႃႇ။ ၵူၺ်းၵႃႈ ႁဝ်းႁဵတ်းတႃႇၽိုၵ်းဝႆႉ ႁဝ်းဢမ်ႇႁဵတ်းတႃႇဢွၵ်ႇ။ ဢေႃႈ ပေႃးဝႃႈႁဝ်းမီးလွင်ႈထူပ်းတူဝ်မႃးၼမ်ယဝ်ႉၼႆ ႁဝ်းၶိုၼ်းဢဝ်တီႈႁဝ်းယၢမ်ႈပိၼ်ႇသဵင်ပိူၼ်ႈၼၼ်ႉ ႁဝ်းမႃးပိၼ်ႇသဵင်လမ်ႁဝ်းၶိုၼ်း ဢေႃႈ သဵင်လမ် ၶႃႈ ထႅင်ႈၵူၺ်းၶေႃႈၶေႃႈႁႂ်ႈၼၼ်ႉ။ ဢေႃႈ ဢေႃႈ ၶႃႈ။ ၼႆႉပဵၼ်လၢႆးႁဵတ်းၶႃႈၵႂႃႇ။ ၶႃႈ ၶႃႈ။ ဝၼ်းၼၼ်ႉၼႆ ၶႂ်ႈထၢမ်တူၺ်းဝႃႈ ဢၼ်ႁွင်ႉၵႂၢမ်းႁႂ်ႈလႆႈတႅမ်ႈၵႂၢမ်းၼၼ်ႉၼႆ ၶႂ်ႈၼဵၼ်းတၢင်းလႂ် ၶႂ်ႈပဵၼ်ဢီႈသင်တႄႉတႄႉၼေႃႈ တေပဵၼ်ၽူႈတႅမ်ႈၵႂၢမ်းတႄႉတႄႉႁႃႉ ၼၼ်ႉၵေႃႈ ၶႂ်ႈပဵၼ်ၽူႈႁွင်ႉၵႂၢမ်းၵူၺ်းႁႃႉ ၼၼ်ႉၶႃႈၼေႃႈ ၼႂ်းတင်းသွင်ဢၼ် မီးၸိူင်ႉၽွင်ႈၶႃႈ။ မိူဝ်ႈဢွၼ်တၢင်းတႄႉ ၶႂ်ႈပဵၼ်ၽူႈႁွင်ႉၵႂၢမ်းဢေႃႈ ယွၼ်ႉႁၼ် ၼႅတ်ႉဢၢႆႇတွၼ်ႇႁဝ်း ဢမ်ႇဝႃႈ သႃႇၶႃႇႁႃႉႁဝ်းႁိုဝ် ၶူးၸၢႆးမူးၶဝ် ၸၢႆးလၢဝ်ပိူင်းၶဝ် ၸၢႆးၸိူင်းႁၢၼ်ၶဝ် လႄႈ လၢႆလၢႆၵေႃႉၶႃႈၼေႃႈ။ မၼ်း ပေႃးၶဝ်ႁွင်ႉၵႂၢမ်းၼႆႉ မၼ်းၸိုဝ်ႈၸႂ်ႈၼႃႇၼႃႇ မၼ်းထႄႉ ဢၼ်ဝႃႈ ၵႂၢမ်းတႆးၶဝ်ဝႃႈ မၼ်းထႄႉၼႃႇၼေႃႈ။ ႁဝ်းၵေႃႈ လူၺ်ႈတီႈႁဝ်းယင်းပဵၼ်ၼုမ်ႇၼုမ်ႇ ဢမ်ႇပႆႇပေႃးဝူၼ်ႉၵႂၢင်ႈၼၼ်ႉၶႃႈၼေႃႈ။ ၶႃႈ ၶႂ်ႈထႄႉမဵဝ်းလဵဝ်ၵူၺ်း ၸဵင်ႇၸွမ်းၵူၼ်းပိူၼ်ႈၼၼ်ႉၶႃႈၼေႃႈ။ ၶႃႈ မိူဝ်ႈၼၼ်ႉတႄႉၵေႃႈ ႁဝ်းၵေႃႈဝႃႈ ႁဝ်းၶႂ်ႈႁွင်ႉၵႂၢမ်းၵူၺ်း။ ၵူၺ်းၵႃႈ ပေႃးႁဝ်းယႂ်ႇမႃးထႅင်ႈပၢၼ်ၼိုင်ႈယဝ်ႉၼႆ လွင်ႈႁူႉထိုင် လွင်ႈႁူႉယိၼ်း မၼ်းၵေႃႈပႅၵ်ႇပိူင်ႈၵႂႃႇၼေႃႈ လႅၵ်ႈလၢႆႈၵႂႃႇ။ ၶႃႈ ယဝ်ႉၵေႃႈ ႁိၼ်ႉတႃႇတေႁွင်ႉၵႂၢမ်းၼၼ်ႉၵေႃႈ ၶႂ်ႈႁၢႆၵႂႃႇ။ ပေႃးႁဝ်းမႃးတႅမ်ႈၵႂၢမ်းၼႆ တၢင်းၵျေႃႇမၼ်းပဵၼ်ထႅင်ႈၵေႃႉမဵဝ်းၶႃႈ။ တႅမ်ႈပၼ်ပိူၼ်ႈၵပ်းႁဝ်းႁွင်ႉၼႆ ႁွင်ႉၵေႃႉလဵဝ်ၼႆ ၵျေႃႇၵေႃႉမဵဝ်း။ ယဝ်ႉၵေႃႈ ဝူၼ်ႉဝႃႈ ၵႂႃႇတၢင်းၼႃႈၼႆႉၵေႃႈ ၶႃႈႁဝ်းလႅပ်ႈတေပဵၼ်ၵူၼ်းတႅမ်ႈၵႂၢမ်းၵမ်ႈၼမ်ၶႃႈ။ ဢေႃႈ ၶႃႈ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉၼႆႉ ႁဝ်းၶိုၼ်းမႃးတၢင်းၽူႈႁွင်ႉၵႂၢမ်းႁဝ်းၶႃႈ ထႅင်ႈၵမ်းၼိုင်ႈၶႃႈၼေႃႈ။ ၽူႈႁွင်ႉၵႂၢမ်းႁဝ်းၶႃႈလူးၼႆႉ လွင်ႈတႅမ်ႈၽဵင်းၵႂၢမ်းၶႃႈလူး ၸွင်ႇပႃးဝႃႇသၼႃႇၶႃႈ။ ဢေႃႈ ဢမ်ႇမေႃၶႃႈ။ ၶႃႈ။ မေႃႁွင်ႉမဵဝ်းလဵဝ်။ မေႃႁွင်ႉ ႁွင်ႉၵႂႃႇမဵဝ်းလဵဝ်ၼၼ်ႉၶႃႈၼေႃႈ။ ၶႃႈ။ ဢေႃႈၶႃႈ ဢေႃႈ ၼႆ ပေႃးၼၼ် ၶၢဝ်းယၢမ်းႁဝ်းၶႃႈၵေႃႈ လႆႈဢုပ်ႇဢူဝ်းၵၼ်မႃးၵေႃႈ ႁိုင်ယဝ်ႉၼၼ်ႉၶႃႈၼေႃႈ။ မိူဝ်ႈလဵဝ် ၼႂ်းငဝ်းလၢႆးဝၢၼ်ႈမိူင်းႁဝ်းၶႃႈၵေႃႈ ႁမ်ႉသုၵ်ႉသၵ်ႉၵၼ်ဝႆႉၼၼ်ႉၶႃႈ။ မိူၼ်ၸိူင်ႉတၢင်းပွတ်းႁွင်ႇပုၼ်ႉၼႆႉၵေႃႈ ပဵၼ်ပၢင်တိုၵ်းသိုၵ်းသိူဝ်ၼႆ လွင်ႈၼႆႉၶႃႈလူးၼၼ်ႉၶႃႈၼေႃႈ။ ၵေႃႈဢၼ်ၼႆႉ ၶႂ်ႈႁႂ်ႈၽူႈတႅမ်ႈၵႂၢမ်းႁဝ်းၶႃႈလႄႈသင် ၽူႈႁွင်ႉၵႂၢမ်းႁဝ်းၶႃႈလႄႈသင်ၼၼ်ႉၶႃႈၼေႃႈ။ ဢေႃႈ ၶႂ်ႈပၼ်ႁႅင်း ၵူၼ်းပၢႆႈၽေးႁဝ်းၶႃႈ ၵူၼ်းၼႂ်းၸိုင်ႈတႆးႁဝ်းၶႃႈ ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ လွင်ႈၸိူင်ႉၼႆတႄႉ လိူဝ်သေ ဢထိတ်ႉထၢၼ်ႇပၼ် ဢဝ်ၸႂ်ၸွႆႈၶႃႈၼေႃႈ။ မၼ်းၵေႃႈ ဢမ်ႇၸၢင်ႈႁႂ်ႈႁိုဝ်တႄႉတႄႉၶႃႈၼေႃႈ။ ၶႃႈ။ လိူဝ်သေယွၼ်းသူးပၼ် ႁႂ်ႈၸဵဝ်းပူၼ်ႉ ၶၢမ်ႈပူၼ်ႉလွင်ႈဢၼ်ၼႆႉၵႂႃႇဝႆးဝႆး ၸိူင်ႉၼၼ်ဝႆႉၶႃႈ။ ဢေႃႈၶႃႈ။ မၼ်းတေလၢတ်ႈၵႂႃႇၼမ်ၼမ်ၵေႃႈ မၼ်းၵပ်ႉဢူၵ်းၵပ်ႉၸႂ်ၶႃႈၼေႃႈ။ လိူဝ်သေ ၶႃႈ ၶႃႈ ယွၼ်ႉဝႃႈပဵၼ်တႆးၵေႃႉၼိုင်ႈသေ ႁႂ်ႈပဵၼ်တႆးၸႅတ်ႈၸႅတ်ႈၵေႃႉၼိုင်ႈ ယၢင်ႇဝႃႈ ၶိူဝ်းၸႅတ်ႈၼၼ်ႉၶႃႈၼေႃႈ။ ၶႃႈ။ မၼ်းဢိုၵ်းၼိုၵ်းၶႃႈ။ ၶႃႈ။ ယွၼ်းႁႂ်ႈပူၼ်ႉၵႂႃႇဝႆးဝႆး ၸိူင်ႉၼၼ်ၵူၺ်းၶႃႈ။ ဢေႃႈၶႃႈ။ ယူႇတီႈၽူႈတႅမ်ႈလိၵ်ႈလႄႈသင် ၽူႈႁွင်ႉၵႂၢမ်းလႄႈသင်ၼႆ ၶႂ်ႈထႅမ်လၢတ်ႈသင်ၽွင်ႈၶႃႈ။ ပုၼ်ႈတႃႇၶႃႈႁဝ်းတႄႉ လွင်ႈၽူႈပၼ်ႁႅင်းဝႆႉၶႃႈ။ ၶႃႈ။ လွင်ႈၸဝ်ႈပၢႆးမွၼ်းတႄႉ ယွၼ်ႉၽႂ်ၵေႃႈႁဵတ်းၵႂႃႇၸွမ်းဢဵၼ်ႁႅင်းၽႂ်မၼ်းၼေႃႈ။ ၶႃႈ။ ႁဝ်းပွင်ပဵၼ်လႆႈၵႃႈၼႆႉၼႆၵေႃႈ ႁဵတ်းႁႂ်ႈမၼ်းၵိုင်ႇငၢမ်ႇၵႂႃႇလႄႈ ၶႅမ်ႉလႅပ်ႈႁင်းၽႂ်မၼ်းယူႇ။ ၵူၺ်းၵႃႈ ၽူႈပၼ်ႁႅင်းၼႆႉ ယွၼ်းႁႂ်ႈပၼ်ငဝ်ႈတိုၼ်း ပၼ်ႁႅင်းငဝ်ႈတိုၼ်းမၼ်းၼမ်ၼမ်ဢိတ်းၶႃႈ။ ဢေႃႈ။ မိူၼ်ၼင်ႇႁဝ်းဢဝ်လူင်းယူႇထုပ်ႉၵႂႃႇၼႆႉ ဢမ်ႇတၼ်းထိုင် 10 ၼႃးထီး 20 ၼႃးထီးၼႆႉ ၶဝ်ၵေႃႈမႃးတွင်းလူတ်ႉၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈ။ ၵႂႃႇလူင်းၼႂ်းၽဵတ်ႉၼႆႉ ၼႂ်းၾဵတ်ႉပုၵ်ႉၼႆႉ တိၵ်ႉတွၵ်ႉၼႆႉ ၸိူင်ႉၼႆ ယွတ်ႈမၼ်းသမ်ႉၵႂႃႇတၢင်းပုၼ်ႉပႅတ်ႈမူတ်း ႁဵတ်းၼႆၶႃႈ။ ဢေႃႈၶႃႈ။ ၽွၼ်းလီတႃႇၽူႈႁွင်ႉၵႂၢမ်း တေလႆႈႁပ်ႉၼၼ်ႉသမ်ႉ ႁၢႆၵႂႃႇၸွမ်း ႁဵတ်းၼႆၵေႃႈ ဢမ်ႇၸႂ်ႈဝႃႈၶႅၼ်ဝႃႈသီးဝႃႈၼႆ တႄႉဢမ်ႇၸႂ်ႈ။ ၵူၺ်းၵႃႈ ႁဝ်းၵေႃႈတူၺ်းဢဝ်ၼႂ်းလွင်ႈလီလီ တီႈဢၼ်ၶဝ်ဢဝ်ၵႂႃႇပိုၼ်ၽႄႈပၼ်ၼၼ်ႉၵေႃႈ ပိူၼ်ႈၵေႃႈႁူႉၸၵ်းႁဝ်းၼမ်ယူႇ။ ဢေႃႈၶႃႈ။ လူၺ်ႈတီႈဢၼ်ၶဝ်ႁဵတ်းပၼ်ၼၼ်ႉ ၵူၺ်းႁဝ်းၵေႃႈဢမ်ႇလႆႈႁၼ်ၽိတ်း။ ၵူၺ်းၵႃႈ သင်ၽူႈပၼ်ႁႅင်းႁဝ်း မေႃလိူၵ်ႈပၼ်ႁႅင်းၼႆၵေႃႈ ႁဝ်းၵေႃႈတေလႆႈလွင်ႈၸူမ်းသိူဝ်း လွင်ႈႁၢၼ်ႉၸႂ်ၼမ်လိူဝ်ၼႆႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ ၼႆ ပေႃးၼၼ် မိူၼ်ၸိူင်ႉၼင်ႇဝႃႈ ပီႈၼွင်ႉၶႃႈ လၢႆတီႈလၢႆတၢင်းၶႃႈၼေႃႈ မိူၼ်ၸိူင်ႉတေၸတ်းပွႆးၼႆႉ ၶႂ်ႈႁႂ်ႈၽူႈႁွင်ႉၵႂၢမ်း ၽူႈတႅမ်ႈၵႂၢမ်းမႃးၶဝ်ႈႁူမ်ႈၼႆႉ ၸိူင်ႉၼႆၼႆႉ တေႁႂ်ႈတိတ်းတေႃႇၸိူင်ႉႁိုဝ်ၽွင်ႈၶႃႈၼေႃႈ။ ဢေႃႈၶႃႈ ဢၼ်လွင်ႈၸိူင်ႉၼႆတႄႉ ဢမ်ႇယၢပ်ႇၶႃႈ။ မၼ်းမီးလၢႆၶျွင်ႈတၢင်း ၵွပ်ႈပိူဝ်ႈၵႃႈပၢၼ်ၼႆႉ မၼ်းငၢႆႈၶိုၼ်ႈတႄႉတႄႉၶႃႈၼေႃႈ။ ၶႃႈ။ ဢမ်ႇဝႃႈ ၾဵတ်ႉပုၵ်ႉၵေႃႈလႆႈ ငၢႆႈတီႈသုတ်း ၼႂ်းၶွမ်ႇမႅၼ်ႉၵေႃႈ ယင်းလႆႈၶႃႈလႄႈ။ ၶႃႈ။ ယဝ်ႉၵေႃႈ ပိူဝ်းထူဝ်းရသပ်းၵေႃႈလႆႈ ၼႂ်းၵျီးမေးလ်ၵေႃႈလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵမ်းႁဝ်းၵေႃႈတေတႅမ်ႈဝႆႉပၼ် ၽူႈၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ယဝ်ႉၵေႃႈ ဢဝ်သႂ်ႇဝႆႉပၼ် ၼႂ်းၶရေႇတိတ်ႉ ၼႂ်းၶလိပ်ႉ ဢၼ်တီႈႁဝ်းလႆႈမႃးဢုပ်ႇဢူဝ်းၵၼ်မိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ။ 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 ပေႃးၼၼ်ၼႆ ႁဝ်းမႃးတူၺ်း ၽဵင်းၵႂၢမ်းဢၼ်ၼႆႉ မၼ်းလိုဝ်းလင်ယဝ်ႉ ဝႃႈၼႆသေတႃႉ ဢေႃႈ ပီႈၼွင်ႉၶႃႈ မၢင်တီႈမၢင်တၢင်းၼႆႉ ပႆႇလႆႈထွမ်ႇၵေႃႈ တေမီးၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၶႂ်ႈႁႂ်ႈႁွင်ႉပၼ် တီႈၼႆႈၸွင်ႇလႆႈၶႃႈ၊ ႁွင်ႉပၼ်ႁႂ်ႈပွတ်းဢွၼ်ႇတွၼ်ႈၼိုင်ႈၼၼ်ႉၶႃႈၼေႃႈ၊ တီႈဢၼ်လႆႈၸႂ် တီႈပွတ်းတွၼ်ႈဢၼ်လႆႈၸႂ် ၸိူင်ႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ လႆႈၶႃႈ ဢေႃႈ လႆႈၶႃႈ။ ဢေႃႈၶႃႈ ဢေႃႈ ႁွင်ႉၵႂၢမ်းလႆႈယူႇၶႃႈၼေႃႈ။ လႆႈၶႃႈ။ ၶႃႈ ပေႃးၼၼ် ႁဝ်းၶႃႈ ယွၼ်းထွမ်ႇတူၺ်း ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ လႆႈၶၢဝ်ႇဝႃႈ ၵူၼ်းတၢင်းပုၼ်ႉၸႂ်ထိုင် ယၢၼ်ႁိုင်ၵေႃႈ ဢမ်ႇၸၢင်ႈလိုမ်းဝႃႈ ၶီႈၵူၼ်း ၶီႈၶၢဝ်ၵတ်းၼႆႉ ၶႅၼ်းၸႂ်ထိုင်ၼႃႇၼႃႇ ၵႂႃႇလႂ်ၵေႃႈ ႁူပ်ႉၸႂ်လႆႈ ၶဝ်သူင်ႇၶၢဝ်ႇမႃး ႁႂ်ႈၼၢင်းလႆႈႁူႉဝႃႈၼႆ ၶႂၢင်းပၼ်တီႈႁဵတ်း ႁႂ်ႈလႆႈၸႂ်ထိုင် ၸိုင်မၼ်း သင်ၸၢင်ႈပဵၼ်ၸိူင်ႉၼႆ ၶွပ်ႈၶိင်ႇၾူၼ် မႃးလူး ၸွင်ႇၶုၵ်းၸႂ်လႆႈမိူၼ်ၵဝ်ႇ ၶိင်ႇႁႅင်းၸွင်ႇပႃးလိုမ်းၵၼ် ႁႂ်ႈသူင်ႇၶၢဝ်ႇၶိုၼ်း ႁႂ်ႈၵူၼ်းတင်းပုၼ်ႈႁူႉထိုင် ၸွင်ႇယူႇလီႁႃႉ ယူႇတီႈၼၼ်ႈ ၸွင်ႇမွၼ်းသႂ်ၸႂ် မွင်ဝၼ်းၶိုၼ်း ၶွႆႈၵၼ်ယူႇၼေႃႈ။ ၸူမ်းယဝ်ႉၼႃႇ တီႈယင်းဢမ်ႇလိုမ်းၵၼ် ဢမ်ႇၸၢင်ႈထူပ်းလႆႈၵေႃႈ ႁႂ်ႈႁဝ်းၶွႆႈၼႂ်းၾၼ် တႃႇၵူၼ်းတၢင်းၼႂ်းတႄႉ ယႃႇမႆႈၸွမ်းသၢင်ႈ ယဝ်ႉတႄႉ ဢမ်ႇႁဵတ်း ႁႂ်ႈလႆႈၸႂ်ထိုင် ႁိုင်ႁိုင်ၵေႃႈ တေလိုမ်းၵႂႃႇ ယူႇလႆႈၸိုင် တၢင်းႁၵ်ႉၼႆႉ မၼ်းတတ်းၶၢတ်ႇယၢပ်ႇၼႃႇ ၼႆၵေႃႈ ပွင်ႇၸႂ်ၸွမ်းဢိူဝ်ႈ ၶႂ်ႈသူင်ႇၶၢဝ်ႇၶိုၼ်း လွင်ႈတၢင်းမၼ်းဝႃႈၸိူင်ႉၼႆ ႁႂ်ႈယူႇလီၼႃႇ ယူႇတီႈၼၼ်ႈ ႁႂ်ႈမွၼ်းသႂ်ၸႂ် မွင်ဝၼ်းၶိုၼ်း ၶွႆႈၵၼ်ယူႇၼေႃႈ။ ၸူမ်းယဝ်ႉၼႃႇ တီႈယင်းဢမ်ႇလိုမ်းၵၼ် ဢမ်ႇၸၢင်ႈထူပ်းလႆႈၵေႃႈ ႁႂ်ႈႁဝ်းၶွႆႈၼႂ်းၾၼ် တႃႇၵူၼ်းတၢင်းၼႂ်းတႄႉ ယႃႇမႆႈၸွမ်းသၢင်ႈ တႃႇၵူၼ်းတၢင်းၼႂ်းတႄႉ ယႃႇဝူၼ်ႉၸွမ်းသၢင်ႈ။ ဢေႃႈၶႃႈ ၶႅမ်ႉတႄႉဢေႃႈၶႃႈ။ ပေႃးမႃးတူၺ်းၼႆ ၶႅမ်ႉလိူဝ်သေ တၢင်းၼႂ်းဢၼ် MV ၵွၼ်ႇၶႃႈၼႃႈ။ ၶႅမ်ႉတႄႉဢေႃႈၶႃႈ။ ဢေႃႈၶႃႈ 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 ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ၽူႈႁွင်ႉၵႂၢမ်းႁဝ်းၶႃႈ လႄႈ ၽူႈတႅမ်ႈၵႂၢမ်းႁဝ်းၶႃႈၼေႃႈ ႁွတ်ႈထိုင်မႃးတီႈလုမ်းၸုမ်းၶၢဝ်ႇၽူႈတွႆႇႁွၵ်ႈသေၼႆ မႃးပၼ်ႁဝ်းၶႃႈတွင်ႈထၢမ်ၸိူင်ႉၼႆၵေႃႈ ယိၼ်းလီယိၼ်းၸူမ်းတႄႉၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ တင်းသွင်ၵေႃႉၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။